မႂ်ႇသုင်ၶႃႈ။ ငဝ်းႁၢင်ႈသဵင်တႆး လႆႈမႃးႁူပ်ႉထူပ်း ပီႈၼွင်ႉၽူႈပၼ်ႁႅင်းႁဝ်းထႅင်ႈ ၼႂ်းတွၼ်ႈလၢႆးၵၢၼ် ၽႃႇသႃႇလႄႈလိၵ်ႈလၢႆး။ ယၢမ်းတေႃႈလဵဝ် ႁဝ်းၶႃႈမႃးမီးဝႆႉတီႈ ႁူင်းႁဵၼ်း MLC ဢၼ်ႁွင်ႉဝႃႈ ႁူင်းႁဵၼ်းႁႅင်းၵၢၼ်ယၢၼ်မိူင်း ဝဵင်းၵဵင်းမႂ်ႇ ၸိုင်ႈထႆးၼႆႉဢေႃႈ။ ပီႈၼွင်ႉႁဝ်းၶဝ်ၶႃႈ၊ မိူဝ်ႈပူၼ်ႉမႃး ၼႂ်းမိူင်းႁူမ်ႈတုမ်ၼႆႉ ပေႃးပဵၼ်လိၵ်ႈလၢႆးၽႃႇသႃႇၸၢဝ်းၶိူဝ်းၼႆၸိုင် ဢမ်ႇထၢင်ႇႁၢင်ႈႁဵၼ်းသွၼ်ၵၼ်လႆႈလီလီ၊ ဢမ်ႇမီးသုၼ်ႇသွၼ်လႆႈၼႂ်းႁူင်းႁဵၼ်းလူင်ပွင်ၸိုင်ႈ သေဢမ်ႇၵႃး ပူၼ်ႉမႃး 30 ထိုင် 40 ပီၼၼ်ႉၸိုင် ပေႃးႁၼ်ပပ်ႉလိၵ်ႈၸၢဝ်းၶိူဝ်း သမ်ႉၼႄဝႃႈပဵၼ်လိၵ်ႈၵူၼ်းထိူၼ်ႇၼႆသေ ယင်းလႆႈထုၵ်ႇတီႉၺွပ်း ဢမ်ႇသင်ႇတေႃႇ ယင်းလႆႈတူၵ်းၶွၵ်ႈၶမ်ၶွၵ်ႈယွၼ်ႉမၼ်းၵွၼ်ႇဢေႃႈ။ ယွၼ်ႉလူင်ပွင်ၸိုင်ႈ ဢမ်ႇပၼ်ႁႅင်းလိၵ်ႈၸၢဝ်းၶိူဝ်း ဢမ်ႇမီးလွင်ႈၵမ်ႉၸွႆႈထႅမ်လႄႈ ၸၢဝ်းၶိူဝ်းၽႂ်မၼ်း လႆႈၶတ်းၸႂ်ႁႃလွၵ်းလၢႆးသွၼ်ႁဵၼ်းဢဝ်ႁင်းၽႂ်မၼ်း။ ၵွပ်ႈၼၼ် ဢၼ်ပၢင်သွၼ်လိၵ်ႈၸၢဝ်းၶိူဝ်း ၵႆႉမီးတီႈၼွၵ်ႈႁူင်းႁဵၼ်းၼၼ်ႉ ဢမ်ႇၸႂ်ႈလွင်ႈလၢၵ်ႇလၢႆးသင်။ วิสัญชนี วิสัญชนี วันแรก วิสัญชนี เปลี่ยนรูป เปลี่ยนรูป ၼႂ်းမိူင်းႁူမ်ႈတုမ် မိူင်းမၢၼ်ႈၼၼ်ႉ ပေႃးပဵၼ်လိၵ်ႈမၢၼ်ႈၼႆၸိုင် ႁဵၼ်းသွၼ်လႆႈထၢင်ႇႁၢင်ႈ။ ႁူင်းႁဵၼ်းမၢၼ်ႈၼႆၵေႃႈ မီးၸွတ်ႇတူဝ်ႈၵႂႃႇၸိုင်ႈမိူင်း။ ၵူၺ်းၵႃႈ ၸိူဝ်းဢၼ်ဢမ်ႇမေႃလိၵ်ႈမၢၼ်ႈလႄႈၵႂၢမ်းမၢၼ်ႈၼၼ်ႉၵေႃႈ မီးထႅင်ႈတင်းၼမ်ဢေႃႈ။ ပီႈၼွင်ႉၼႂ်းမိူင်းႁူမ်ႈတုမ်မိူင်းမၢၼ်ႈ ယွၼ်ႉသင်ဢမ်ႇလႆႈႁဵၼ်းလိၵ်ႈမၢၼ်ႈ ၼႂ်းဝၢၼ်ႈမိူင်းတူဝ်ၸဝ်ႈၵဝ်ႇၶိုၼ်း သမ်ႉလႆႈမႃးႁဵၼ်းႁူႉဢဝ်ၼႂ်းမိူင်းထႆးၼႆႉ ၵွပ်ႈသင်ၼႆ ႁဝ်းၶႃႈဢွၼ်ၵၼ်ၵႂႃႇတွင်ႈထၢမ်တူၺ်း ၵၢင်ၸႂ်လုၵ်ႈႁဵၼ်းၶဝ်ၶႃႈၼေႃႈ။ လႆႈႁဵၼ်းလိၵ်ႈမၢၼ်ႈထိုင်ၸၼ်ႉ 6 ဢေႃႈ။ လိၵ်ႈမၢၼ်ႈတႄႉ မေႃတႅမ်ႈမေႃဢၢၼ်ႇယူႇၶႃႈ၊ ၵူၺ်းၼႃႇ ဢမ်ႇႁူႉၸၵ်းဢထိပ်ႉပႄႇမၼ်းၶႃႈ။ ပေႃးဝႃႈမိူဝ်းၵႂႃႇတၢင်းမိူင်းႁဝ်းၼႆ ၵမ်ႈၼမ်ၼမ် ပိူၼ်ႈဢဝ်တိတ်းတေႃႇၵၼ် မၼ်းပဵၼ်ၽႃႇသႃႇၵၢင်ၶႃႈ။ လိၵ်ႈႁဝ်းၼႆႉ ဝႆႉပဵၼ်မၢႆၼိုင်ႈၶႃႈ၊ ပေႃးယဝ်ႉ လိၵ်ႈတၢင်ႇၸၢဝ်းၶိူဝ်းၼႆႉ ပဵၼ်ဝႆႉထီႉသွင်။ မိူဝ်ႈဢွၼ်တၢင်းၼႆႉၶႃႈၼေႃႈ ဝၢၼ်ႈမိူင်းႁဝ်းၵေႃႈ သုၵ်ႉသၵ်ႉၼႆလႄႈ လႆႈပၢႆႈၵႂႃႇတႂ်ႈမိူင်းၼႆႉ ၵႂႃႇၸွမ်းပေႃႈၸွမ်းမႄႈ၊ မၢင်ပွၵ်ႈၵေႃႈယူႇၼႂ်းဝဵင်း မၢင်ပွၵ်ႈယူႇၼႂ်းထိူၼ်ႇၼႆၶႃႈၼေႃႈ။ ႁဵၼ်းပဵၼ်တီႈပဵၼ်တၢင်း မေႃၽွင်ႇမေႃပွင် ၵေႃႈလႄႈ လႆႈမႃးႁဵၼ်းၶိုၼ်းတီႈၼႆႈၶႃႈ။ ၼႂ်းဝၼ်းၼိုင်ႈၵေႃႈ တေလႆႈပွၵ်ႈမိူဝ်းၶိုၼ်းၼေႃႈ၊ ယွၼ်ႉပိူဝ်ႈပဵၼ်ဝၢၼ်ႈၵဝ်ႇမိူင်းလင်ၼႆႉ ဝၼ်းဝႃႈတေလႆႈၸႂ်ႉမၼ်းၶိုၼ်းၼေႃႈၼႆၶႃႈ။ ပိူၼ်ႈလႄႈ ၶိုၼ်းမႃးႁဵၼ်းထႅင်ႈၼႂ်းမိူင်းထႆးၼႆႉ။ မိူဝ်ႈယူႇတီႈႁိူၼ်းၵေႃႈ ပဵၼ်ဝၢၼ်ႈၼွၵ်ႈလႄႈ လွင်ႈတူၺ်းထိုင်ၵေႃႈ တေဢမ်ႇထိုင်လီၸိူင်ႉၼၼ်ၶႃႈ။ လႄႈၵေႃႈ လွင်ႈႁဵတ်းၵၢၼ်ၵေႃႈ ဢမ်ႇသုၵ်ႉသၵ်ႉတင်းဝၢၼ်ႈမိူင်းဢေႃႈၼႆ လႆႈပၢႆႈၵႂႃႇတီႈတီႈလႄႈ လႆႈႁဵၼ်းၶႃႈ။ ယူႇတီႈႁိူၼ်း လႆႈၵႂႃႇၵျွင်းၶႃႈ၊ လႆႈၵႂႃႇၸွႆႈၵၢၼ်တီႈပေႃႈမႄႈၶႃႈ။ မၼ်းပဵၼ်ဝၢၼ်ႈၼွၵ်ႈၶႃႈၼေႃႈ၊ ပေႃးလႆႈႁဵၼ်းလီၼႆၶႃႈ။ မႃးႁဵၼ်း မိူဝ်ႈတၢင်းမႃးႁဵၼ်းၼႆႉ မၼ်းလႆႈပီသွင်ပီ ပီသွင်ပီၵေႃႈ ၸုမ်းမႃးမိူင်းထႆးလႆႈ 7-8 ပီၼႃႇ ဢမ်ႇလႆႈဢၢၼ်ႇလႆႈတူၺ်းၵေႃႈ လိုမ်းၵၼ်ဝႆႉၼႃႇ။ ၸႂ်ႈလႄႈ တေလႆႈယူႇမိူင်းထႆး ထိုင်တေႃႇဢသၢၵ်ႈၼႆႉ တေလႆႈမိူဝ်းၸႂ်ႉၶိုၼ်းတပၢၼ်ႇ ၶိုၼ်းတီႈႁိူၼ်းၼႆႉ ၶႂ်ႈႁႂ်ႈမေႃ။ ၶူးၸၢႆးၼုမ်ႇ ၵေႃႉဢၼ်ပဵၼ်ၶူးသွၼ်လိၵ်ႈမၢၼ်ႈၵေႃႈ လၢတ်ႈဝႃႈ ပေႃးမေႃလိၵ်ႈပိူၼ်ႈၵႂၢမ်းပိူၼ်ႈၼႆ ပိူၼ်ႈတေဢမ်ႇၸၢင်ႈလႅၼ်ၵိၼ်ႁဝ်းလႆႈငၢႆႈငၢႆႈသေ ပေႃးပိူၼ်ႈပိုတ်ႇပၢႆးမၢၵ်ႈမီး ၼႂ်းတူင်ႇဝူင်းဢႃႇသီႇယၼ်ႇ ဢၼ်ႁွင်ႉဝႃႈ AEC ASEAN Economic Community ၼႆၼၼ်ႉၸိုင် လိၵ်ႈမၢၼ်ႈၵႂၢမ်းမၢၼ်ႈၼႆၵေႃႈ လမ်ႇလွင်ႈဝႆႉယူႇၼႆၶႃႈ။ ၼေႃႈ ၶဝ်ပႃးၸႂ်ဢၼ်လိၵ်ႈမၢၼ်ႈယူႇ၊ ၶဝ်ဝႃႈမၢင်ၵေႃႉ ၶႂ်ႈႁူႉၵႂၢမ်းမၢၼ်ႈ ၶႂ်ႈႁူႉၵႂၢမ်းတႆး တၢင်းပေႃးဢမ်ႇၶႂ်ႈ ၶဝ်ဢမ်ႇၶႂ်ႈမိူၼ်ပေႃႈမႄႈၶဝ် ၼႆၼႃႇၶႃႈၼေႃႈ၊ ပိူၼ်ႈမႃးပႄႉၵိၼ်ၵေႃႈ မၼ်းဢမ်ႇႁူႉသင်ဢႃႈၼေႃႈ။ လႄႈၵေႃႈ ၶဝ်လုၵ်ႈဢွၼ်ႇၶဝ်ၵေႃႈ လႄႈၵေႃႈ မိူင်းမၢၼ်ႈႁဝ်း လႄႈၵေႃႈ ပဵၼ် တီႈပဵၼ်ဢၼ်ၼၼ်ႉ ဢႃႇသီႇယၼ်ႇ ၶွမ်ႇမိဝ်ႇၼီႇတီႇၼႃႇ ၶဝ်မႃးပဵၼ် လုၵ်ႈဢွၼ်ႇၶဝ်ၵေႃႈ မၼ်းသူၼ်ၸႂ်မႃး မိူင်းမၢၼ်ႈႁဝ်းၵေႃႈ ၶိုၼ်ႈယႂ်ႇမႃး တီႈၶဝ်ၵေႃႈ ၶႂ်ႈႁူႉၵႂၢမ်းတႆးၵႂၢမ်းမၢၼ်ႈ ၵႂႃႇမိူင်းထႆးၼႆႉၵေႃႈ ၶဝ်ယူႇၼႆႉယူႇ မႃးႁႃၵိၼ်ႁႃသဝ်းၵိၼ်ၵူၺ်း တႄႇဝႃႈ ဢမ်ႇၸႂ်ႈမိူင်းႁဝ်း။ ၶဝ်ၵေႃႈ ဝၼ်းၼိုင်ႈၼႆႉ တေလႆႈမိူဝ်းမိူင်းမၢၼ်ႈ မွၵ်ႇၼႄၶဝ် မိူင်းမၢၼ်ႈႁဝ်းၵေႃႈ လဵဝ်ၵေႃႈ လီၶိုၼ်ႈမႃးယဝ်ႉ လႄႈၵေႃႈ ၶဝ်ၵေႃႈမႃးႁဵၼ်းဢဝ်ၼႆ။ ပီႈၼွင်ႉႁဝ်းၶဝ်ၶႃႈ၊ ႁူင်းႁဵၼ်းႁႅင်းၵၢၼ်ယၢၼ်မိူင်း ဢၼ်ၽၢႆႇဢင်းၵိတ်ႉၶဝ်ႁွင်ႉဝႃႈ Migrant Learning Centre ဢမ်ႇၼၼ် Thinking Classroom ဢၼ်မီးဝႆႉယူႇတီႈၵဵင်းမႂ်ႇၼႆႉ မုၵ်ႉၸုမ်း NGO ၶဝ် လႆႈမႃးပိုတ်ႇတင်ႈဝႆႉပၼ် ပုၼ်ႈတႃႇပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶဝ်။ ၵပ်းၵၢႆႇလူၺ်ႈလွင်ႈဢၼ်လႆႈပိုတ်ႇႁူင်းႁဵၼ်းႁႅင်းၵၢၼ်ယၢၼ်မိူင်းၼႆႉသေ ၶူးသၢႆလိူၼ်ၶမ်း ၵေႃႉပဵၼ်ၽူႈၵွၼ်းႁူင်းႁဵၼ်းၵေႃႈ လႆႈလၢတ်ႈၼႄၸိူင်ႉၼင်ႇၼႆဢေႃႈ။ ဢေႃႈ ႁူင်းႁဵၼ်း MLC ႁဝ်းၶႃႈၼႆႉတႄႉ ပိုတ်ႇမႃးတေမီး 8 ပီ 9 ပီယဝ်ႉၼေႃႈ။ ၵွပ်ႈသင်လႄႈ လႆႈပိုတ်ႇမႃးၼႆၵေႃႈ မိူၼ်ၸိူင်ႉၼင်ႇဝႃႈ ၵူၼ်းတႆးႁဝ်းလႆႈမႃးတူၵ်းမိူင်းပိူၼ်ႈၶႃႈၼေႃႈ။ ၵမ်ႈၽွင်ႈၵေႃႈ ႁဵၼ်းမႃး ဢမ်ႇတၼ်းသုတ်း ၼင်ႇႁိုဝ်ပေႃးတေလႆႈသိုပ်ႇႁဵၼ်းလိၵ်ႈၼၼ်ႉ ၼႆႁဝ်းၶႃႈၵေႃႈ ၶတ်းၸႂ်ႁႂ်ႈလႆႈပိုတ်ႇမႃး။ ႁဵၼ်းဢၢၼ်းမၼ်းတႄႉတႄႉ မႃးႁဵတ်းၵၢၼ်ၼႆႉ ၵၢၼ်ၵေႃႈႁႂ်ႈလႆႈႁဵတ်း လိၵ်ႈၵေႃႈႁႂ်ႈလႆႈႁဵၼ်းၼၼ်ႉၶႃႈၼေႃႈ။ ႁဝ်းၶႃႈၵေႃႈလႆႈပိုတ်ႇ ပွတ်းၵၢင်ၼႂ်ႁေ ပွတ်းႁူဝ်ၶမ်ႈႁေ လၵ်းမၼ်းတႄႉ ႁဝ်းၶႃႈသွၼ်ၵႂၢမ်းထႆးႁေ လိၵ်ႈထႆးႁေ ဢင်းၵိတ်ႉႁေ ၶွမ်ႇပိဝ်ႇတိူဝ်ႇႁေၶႃႈၼေႃႈ။ မိူဝ်ႈလဵဝ်ၼႆႉ သွၼ်ပႃးတင်းလိၵ်ႈ တႆးႁေ လိၵ်ႈမၢၼ်ႈႁေ လိၵ်ႈၶႄႇၵေႃႈ မီးၼိုင်ႈဢိတ်းၼိုင်ႈဢွတ်းယူႇၶႃႈၼေႃႈ။ ၶႂ်ႈႁႂ်ႈၵူၼ်းတႆးႁဝ်း ၵႂႃႇတၢင်းလႂ်သေဢမ်ႇဝႃႈ လွင်ႈပၢႆးပိင်ႇၺႃႇၼႆႉ ႁႂ်ႈလႆႈႁူႉလႆႈႁၼ် ယႃႇပေယူႇလၢႆ ယူႇလွၵ်ႇလွၵ်ႇလၢႆလၢႆ။ ပေႃးႁဝ်းမေႃလိၵ်ႈမေႃလၢႆးၼႆၵေႃႈ ႁဝ်းတေၵတ်ႉၶႅၼ်ႇမႃး ႁဝ်းတေမီးတၢင်းႁူႉတၢင်းႁၼ်မႃး။ ဢၼ်ၼႆႉတႄႉ ပိူင်လူင်မၼ်း ၶႂ်ႈပၼ်ႁႅင်းၽၢႆႇပၢႆးပိင်ႇၺႃႇၶႃႈၼေႃႈ။ ၼိုင်ႈၼႆႉတႄႉ ၸူဝ်ႈႁဝ်းၶႃႈမီးယူႇၼႂ်းမိူင်းထႆးၼႆႉၼႆ ၵေႃႈမီးသင်ၵေႃႈ ႁႂ်ႈလႆႈၸွႆႈၵၼ် ႁႂ်ႈလႆႈၽွမ်ႉသဵင်ပဵင်းပၢၵ်ႇၵၼ် ႁႂ်ႈလႆႈမီးတီႈႁဝ်းၸူႉလုမ်းတုမ်ၵၼ် ပေႃးႁဝ်းလႆႈႁူပ်ႉၵၼ်ၺႃးၵၼ် ဢုပ်ႇၵၼ်ၼႄ လၢတ်ႈၼႄၵၼ် ၸႃႉႁိုဝ် လီႁိုဝ်ၼႆ လွင်ႈလီၼႆႉ မၼ်းတေပေႃႇမႃး။ ဝူဝ်းၽၢတ်ႇၽုင်ပဵၼ်ၼိူဝ်ႉၼႆၶႃႈၼႃႇ၊ ၵူၼ်းၽၢတ်ႇၸိူဝ်ႉပဵၼ်ပိူၼ်ႈၼႆ။ ၵွပ်ႈပိူဝ်ႈၼၼ် လွင်ႈၽွမ်ႉသဵင်ပဵင်းပၢၵ်ႇၼႆႉ ႁဝ်းၶႃႈၶႂ်ႈမၼ်းမီး ႁႂ်ႈလႄႈ ႁဝ်းၸင်ႇလႆႈထုၵ်ႇလီၶိုၼ်းမိူဝ်းၸွႆႈမိူင်းႁဝ်းၼႆၶႃႈ။ ၽူႈမီးပိင်ႇၺႃႇၶဝ်လၢတ်ႈဝႃႈ ၵၢၼ်ႁႃတၢင်းမေႃပိင်ႇၺႃႇၼႆႉ ဢမ်ႇမီးမိူဝ်ႈထဝ်ႈလႄႈ ဢမ်ႇမီးမိူဝ်ႈတူၵ်းလိုၼ်း။ ယွၼ်းသူးႁႂ်ႈပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင်ႁဝ်းၶဝ် လႆႈမီးတိုဝ်ႉတၢင်း ထၢင်ႇႁၢင်ႈႁဵၼ်းသွၼ် ၼင်ႇၸႂ်သေ ႁႂ်ႈထိုင်တီႈယိူင်းဢၢၼ်းသေၵမ်းၶႃႈ။ မႂ်ႇသုင်ၶႃႈ။ သူႁဝ်းၸႂ်တိုဝ်ႉလူ